မႂ်ႇသုင်ၶႃႈ ႁႅင်းမႂ်ႇႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶဝ်ယူႇၶႃႈဢေႃႈ။ ၼႂ်းဝီႇတီႇဢူဝ်ႇၼႆႉတႄႉ ၶႃႈတေဢဝ်လွင်ႈဢၼ် ၵွပ်ႈပိူဝ်ႈတပ်ႉပၢႆလိၼ်သိုၵ်းမၢၼ်ႈၶဝ် သုမ်းသိုၵ်းဝႆႉယူႇလႄႈ ၵူၺ်းလႄႈ ၸႂ်ယႂ်ႇပိုင်ႈဢိင် ဢဵၼ်ႁႅင်းတပ်ႉလုမ်းၼႆသေ မႃးတၢင်ႇထိုင်ၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ ဢၼ်သိုၵ်းမၢၼ်ႈလႆႈပူၼ်ႉပႅၼ်ပၵ်းပိူင်သိုၵ်း ၸိတ်ႉယႃႇၸဝတ်ႉထႅင်ႈဢၼ်ၼိုင်ႈၼႆႉတႄႉ ပဵၼ်လွင်ႈဢၼ်ၶဝ်ဢဝ်ႁိူဝ်းမိၼ်သၢမ်လမ်းသေ ၵႂႃႇပွႆႇမၢၵ်ႇသႂ်ႇ ၼႂ်းမိူင်းမၢၼ်ႈပွတ်းႁွင်ႇသေ မီးၵူၼ်းလႆႈလူႉတၢႆတင်းၼမ်ယဝ်ႉ။ ၵူၼ်းမိူင်းမၢၼ်ႈတင်းမိူင်းပတ်းပိုၼ်ႉ လႆႈဢွၼ်ၵၼ်မွင်ၸႂ်ၸွမ်းယူႇၼၼ်ႉၶႃႈယဝ်ႉ။ လွင်ႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ပၢင်ပွႆးပႂ်ႉႁပ်ႉတွၼ်ႈဝၼ်းၶွပ်ႈၶူပ်ႇ 62 ပီတဵမ် ၸုမ်းလွတ်ႈလႅဝ်းၶၢင် KIO ဢၼ်ၸတ်းႁဵတ်းၵႂႃႇတီႈဝၢၼ်ႈဢေႇၼၼ်ႉပႃႇ ဝဵင်းၽႃၵၢၼ်ႉ မိူင်းၶၢင်ၼၼ်ႉ ႁဵတ်းႁႂ်ႈမီးၵူၼ်းလူႉတၢႆ ၸမ် 80 ၵေႃႉလႄႈ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းတင်းၼမ်ယူႇယဝ်ႉ။ ၵူၼ်းၸိူဝ်းဢၼ်လႆႈတၢႆၵႂႃႇတီႈၼႂ်းၼၼ်ႉ ပႃးၸဵမ် ၸဝ်ႈပၢႆးမွၼ်းၶၢင်လႄႈ ၽူႈမီးၸၼ်ႉတီႈၼႂ်းတပ်ႉသိုၵ်း KIA ၶဝ်တင်းၼမ်ယူႇယဝ်ႉ။ လွင်ႈဢၼ်သိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇသႂ်ႇ ပၢင်ပွႆးတီႈမိူင်းၶၢင်ၼႆႉ ပဵၼ်ပၢင်တိုၵ်းတေႃး ဢၼ်ၶႃႈႁႅမ်ၵူၼ်းတၢႆၼမ်လိူဝ်သေပိူၼ်ႈမူတ်း ၼပ်ႉတႄႇဢဝ်ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉ။ ဢွၼ်တၢင်းမိူဝ်ႈၶဝ်ပႆႇဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈၼႂ်းပၢင်ပွႆးဢၼ်ၼႆႉ 1 လိူၼ်ပၢႆၼၼ်ႉၵေႃႈ ၶဝ်ဢဝ်ႁိူဝ်းမိၼ်သေ ၵႂႃႇပွႆႇမၢၵ်ႇသႂ်ႇတီႈဝၢၼ်ႈလႆႈယႅၵ်ႈၵူင်း မိူင်းမၢၼ်ႈပွတ်းၵၢင်သေ ပူၼ်ႉပႅၼ်ပၵ်းပိူင်သိုၵ်းၼင်ႇၵဝ်ႇ။ တီႈၼၼ်ႈၵေႃႈ လုၵ်ႈဢွၼ်ႇၸဵတ်းၵေႃႉလႄႈ ၵူၼ်းမိူင်း 13 ၵေႃႉပၢႆ လႆႈတၢႆၵႂႃႇၼင်ႇၵဝ်ႇယဝ်ႉ။ မိူဝ်ႈၼႃႈၶဝ်တေဢဝ်ႁိူဝ်းမိၼ်ၵႂႃႇပွႆႇသႂ်ႇတီႈမိူင်းၶၢင် 5 ဝၼ်းၼၼ်ႉၵေႃႈ ၶဝ်လႆႈဢဝ်ႁိူဝ်းမိၼ်သေ ၵႂႃႇၽဝ်ပႅတ်ႈဝၢၼ်ႈယိမ်းမႃႇပိၼ်ႇ ၼႂ်းတိူင်းၸႄႈၵႅင်းၼၼ်ႉၼင်ႇၵဝ်ႇယဝ်ႉ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ 19 ဝၼ်းၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈႁူၵ်းလမ်း ႁွတ်ႈမႃးတီႈဝၢၼ်ႈယဵၼ်ႇပဝ်ႇတၢႆႇယူႇ။ ႁိူဝ်းမိၼ်ၸိူဝ်းၼၼ်ႉ တႃႇသွင်လမ်း ပဵၼ်ႁိူဝ်းမိၼ်ပွႆႇမၢၵ်ႇလႄႈ တႃႇသီႇလမ်း ပဵၼ်ႁိူဝ်းမိၼ်တၢင်ႇၵူၼ်းသိုၵ်းၶဝ်မႃး။ ၽွင်းမိူဝ်ႈႁိူဝ်းမိၼ်ပွႆႇမၢၵ်ႇၶဝ် ၶဝ်ႈတိုၵ်းယိုဝ်းဝၢၼ်ႈယူႇၼၼ်ႉ ၸိူဝ်းပဵၼ်ႁိူဝ်းမိၼ်တၢင်ႇသိုၵ်းၶဝ်မႃးၼၼ်ႉ သမ်ႉၶျႃႉၵူၼ်းသိုၵ်းၶဝ်လူင်း တီႈႁိမ်းဝၢၼ်ႈၼၼ်ႉယူႇ။ ၽွင်းယၢမ်းပဵၼ်ပၢင်တိုၵ်းၵၼ်ယူႇၼၼ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ် လႆႈႁႅမ်တၢႆမႄႈမၢၼ်ႈၵေႃႉၼိုင်ႈလႄႈ မႄႈၽၢႆႇၽူဝ်ၽူႈယိင်းၵေႃႉၼၼ်ႉၵေႃႉၼိုင်ႈယူႇ။ ဝၢႆးသေၼၼ်ႉ 2 ဝၼ်း သိုၵ်းမၢၼ်ႈဢၼ်မႃးလူင်းဝႆႉၸိူဝ်းၼၼ်ႉ လႆႈၶႃႈႁႅမ်တၢႆ ၸုမ်း PDF လုၵ်ႉၽိုၼ်ႉၶဝ် မွၵ်ႈ 12 ၵေႃႉၼႆႉလႄႈ ၵူၼ်းမိူင်းၵေႃႉၼိုင်ႈထႅင်ႈယူႇ။ လွင်ႈဢၼ်သိုၵ်းမၢၼ်ႈၶဝ် ဢဝ်ၵူၼ်းမိူင်းႁဵတ်းပဵၼ်ပဝ်ႉမၢႆသေ ဢဝ်ႁိူဝ်းမိၼ်ၽဵဝ်ႈမူၺ်းယူႇၼႆႉ ၽၢႆႇၸုမ်းၸၢတ်ႈၸိုင်ႈလုမ်ႈၾႃႉ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈ NUG လႄႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း မၵ်းမၼ်ႈၶွမ်ႈၶတ်းတေႃႇၼိူဝ် လွင်ႈႁဵတ်းသၢင်ႈသိုၵ်းမၢၼ်ႈ ဢၼ်ၽဵဝ်ႈမူၺ်းၵူၼ်းလႄႈ ပူၼ်ႉပႅၼ်ပၵ်းပိူင်သိုၵ်းၸိူဝ်းၼႆႉယူႇ။ ၼပ်ႉတႄႇဢဝ်လိူၼ်မၢတ်ႉၶျ် မိူဝ်ႈပီၵၢႆၼၼ်ႉမႃးယဝ်ႉ သိုၵ်းမၢၼ်ႈၶဝ်ၼႆႉ မၵ်းမၼ်ႈၸုမ်းလုၵ်ႉၽိုၼ်ႉၼႂ်းပိုၼ်ႉတီႈ ပဵၼ်ၽူႈၵေႃႇၵၢၼ်ႁၢႆႉသေ ဢဝ်ႁိူဝ်းမိၼ်ၽဵဝ်ႈမူၺ်းမႃး တင်းမိူင်းမၢၼ်ႈပတ်းပိုၼ်ႉယူႇယဝ်ႉ။ တီႈဢၼ်ဢဝ်ႁိူဝ်းမိၼ်သေ ၽဵဝ်ႈတိုၵ်းယူႇၼႆႉ ပိူင်လူင်မႃးတႄႉ ပဵၼ်ၼႃႈလိၼ်ၸိူဝ်းဢၼ်မီးၸုမ်းလုၵ်ႉၽိုၼ်ႉၵႅၼ်ႇၶႅင် မိူၼ်ၸိူင်ႉၼင်ႇ တိူင်းၸႄႈၵႅင်း၊ တိူင်းမၵူၺ်း၊ မိူင်းယၢင်းလႅင်၊ မိူင်းယၢင်းၽိူၵ်ႇလႄႈ မိူင်းၶျၢင်း ၸိူဝ်းၼႆႉယူႇ။ တီႈၼႂ်းၼႃႈလိၼ်ၸိူဝ်းၼၼ်ႉ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ဢွၼ်ႇ ႁိူဝ်းမိၼ်လူင် ဢဝ်တရူၼ်း ဢၼ်ဢမ်ႇလူဝ်ႇၵူၼ်းႁေႃႈ ၸဵမ်ၸိူဝ်းၼႆႉသေ ၽဵဝ်ႈမူၺ်းၵူၼ်းမိူင်း လူၺ်ႈဢမ်ႇသူၼ်ၸႂ် လွင်ႈပၵ်းပိူင်ၵူႈမိူင်းမိူင်းလႄႈ Geneva Convention သင်ၼၼ်ႉယူႇ။ ၼင်ႇႁိုဝ်ပေႃးတေလွၵ်ႇငိုတ်ႈၵူၼ်းမိူင်း ႁႂ်ႈၵူဝ်ႁႄလႆႈလႄႈ ၶႃႈႁႅမ်တၢႆၵူၼ်းမိူင်း ၸႃႉလူႉလႅဝ်ၶူဝ်းၶွင်ၵူၼ်းမိူင်းပိူင် ၸိူဝ်းၼႆႉမႃးယူႇ။ ၸွမ်းၼင်ႇဢၼ်လူင်ပွင်ၸိုင်ႈ NUG ဝႃႈဝႆႉၼၼ်ႉၼႆၸိုင် ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ႁူပ်ႉပႃးထိုင်ၼႂ်းၼႃႈလိၼ်ၸၢဝ်းၶိူဝ်းလႄႈ မိူင်းမၢၼ်ႈပတ်းပိုၼ်ႉၼႆႉ ဢၼ်ၶဝ်ဢဝ်ႁိူဝ်းမိၼ်သေ ပိုတ်းယိုဝ်းၼႆႉ မီးၵႂႃႇ 240 ပွၵ်ႈယဝ်ႉၼႆယူႇ။ ၵဵဝ်ႇလူၺ်ႈလွင်ႈဢၼ်ၶဝ်ဢဝ်ႁိူဝ်းမိၼ်တိုၵ်းၼႆႉသေ ၵူၼ်းမိူင်း 200 ၵေႃႉပၢႆ လႆႈတၢႆၵႂႃႇသေ ႁိူၼ်းယေးဝတ်ႉဝႃးၽႃသိူဝ်ႇ လႆႈလူႉၵွႆၵႂႃႇတင်းၼမ်ယူႇ။ ၵွပ်ႈပိူဝ်ႈသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်သေ ၽဝ်ပႅတ်ႈၸႃႉပႅတ်ႈ ႁိူၼ်းယေးၵူၼ်းမိူင်းၶဝ်လႄႈ ၵူၼ်းမိူင်းလႆႈပၢႆႈယၢၼ်တီႈယူႇတီႈသဝ်း မီးလၢၼ်ႉပၢႆၼႆယူႇယဝ်ႉ။ ဝၢႆးၶၢဝ်းၾူၼ်ၼႆႉယဝ်ႉ လႆႈႁၼ်သိုၵ်းမၢၼ်ႈၶဝ် တိူဝ်းၸႂ်ႉႁိူဝ်းမိၼ်မႃးသေ တေႃႇသူႈတိုၵ်းတေႃးယူႇ။ ၼပ်ႉတႄႇဢဝ်ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 28 ၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်သေတိုၵ်း မီး 28 ပွၵ်ႈ ၼႂ်းပိုၼ်ႉတီႈႁႃႈပိုၼ်ႉတီႈသေ မီးၵူၼ်းမိူင်းလႆႈလူႉတၢႆ 111 ၵေႃႉ ဢၼ်လႆႈတၢင်းၸဵပ်းမၢတ်ႇ 126 ၵေႃႉၼႆ ဢေႇယႃႇဝတီႇၶဝ် လႆႈၵဵပ်းႁွမ်ၶေႃႈမုၼ်းဝႆႉၼင်ႇၼႆယူႇ။ မိူဝ်ႈလဵဝ် ဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်သေ တိုၵ်းယူႇၵူႈဝၼ်းဝၼ်းၼႆႉ ပေႃးမႃးတႅၵ်ႈၵၼ်တင်း လိူၼ်တီႇသႅမ်ႇပႃႇ ပီ 2021 ပူၼ်ႉမႃးၼႆႉၼႆၸိုင် ၼမ်ၶိုၼ်ႈမႃးသွင်ပုၼ်ႈၼႆယူႇယဝ်ႉ။ မိူဝ်ႈပီၵၢႆပုၼ်ႉတႄႉ ဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်သေတိုၵ်း မီး 15 ပွၵ်ႈၼႆယူႇ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း သိုၵ်းမၢၼ်ႈဢဝ်ႁိူဝ်းမိၼ်သေတိုၵ်း တီႈၼႂ်းတိူင်းၸႄႈၵႅင်း၊ တိူင်းမၵူၺ်း၊ မိူင်းယၢင်းၽိူၵ်ႇ၊ မိူင်းယၶၢႆႇလႄႈ မိူင်းၶျၢင်း ၸိူဝ်းၼႆႉမႃးယူႇ။ ပွၵ်ႈပွင်းမၼ်းတင်းမူတ်းၼႆႉတႄႉ မီးၵႂႃႇ 28 ပွၵ်ႈသေ ၼႂ်းတိူင်းၸႄႈၵႅင်းၵူၺ်း လႆႈထုၵ်ႇတင်းသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်း 18 ပွၵ်ႈလႄႈ ပဵၼ်ပိုၼ်ႉတီႈဢၼ်ႁၢႆႉႁႅင်းသေပိူၼ်ႈၼႆယူႇယဝ်ႉ။ ၸဝ်ႈသိုၵ်းၽၢႆႇတပ်ႉလုမ်းၵဝ်ႇသိုၵ်းမၢၼ်ႈ ၸေႇတူဝ်ႇဢွင်ႇ လၢတ်ႈဝႃႈ တင်ႈတႄႇဢဝ်ပီ 2021 ဝၢႆးသေသိမ်းဢႃႇၼႃႇမႃးယဝ်ႉၼႆႉ လၢႆးတိုၵ်းတေႃးၶွင်သိုၵ်းမၢၼ်ႈၶဝ် လႅၵ်ႈလၢႆႈမႃး ဢမ်ႇပေႃးပိုင်ႈဢိင်ၼိူဝ်တပ်ႉပၢႆးလိၼ်ၶဝ် မွၵ်ႈၵႃႈႁိုဝ်ယဝ်ႉ။ တႃႇတေၸွပ်ႇၶၢဝ်ႇၸွပ်ႇငၢဝ်းလႄႈ သၢႆငၢႆပိုၼ်ႉတီႈၼၼ်ႉၵေႃႈ ၶဝ်ဢဝ်ႁိူဝ်းမိၼ်တရူၼ်း ဢၼ်ဢမ်ႇမီးၵူၼ်းႁေႃႈၼၼ်ႉ ပွႆႇၵႂႃႇသေ ပေႃးဝႃႈမီးပိုၼ်ႉတီႈဢၼ်ၶဝ်လူဝ်ႇၶဝ်ႈလုမ်ႈ ၵူတ်ႇလၢင်ႉၼၼ်ႉၼႆၵေႃႈ ဢဝ်ႁိူဝ်းမိၼ်ၵႂႃႇၶျႃႉၵူၼ်းသိုၵ်းၶဝ်လူင်းသေ ပိုတ်းယိုဝ်းတီႈၼၼ်ႈၵူၺ်း မၼ်းဝႃႈၼႆယူႇ။ မိူဝ်ႈလဵဝ်သမ်ႉ ပဵၼ်ၽွင်းယႃႇသီႇဢုတုၵေႃႈ လႅၵ်ႈလၢႆႈမႃး တွင်ႉၾႃႉၵေႃႈ ပၢင်ႇသႂ်မႃးယဝ်ႉလႄႈ ၶွင်ႇသီႇသိုၵ်းမၢၼ်ႈၶဝ် ၸၢင်ႈတေတိူဝ်းၸႂ်ႉတိုဝ်းႁိူဝ်းမိၼ်သေ တိုၵ်းမႃးလိူဝ်ၵဝ်ႇယူႇ။ ၸိူဝ်းပဵၼ်ပိုၼ်ႉတီႈတပ်ႉပၢင်သဝ်း ၸုမ်းလုၵ်ႉၽိုၼ်ႉၶဝ်ၼၼ်ႉၵေႃႈ ၸင်ႇလႆႈတင်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝႆးယူႇၼႆ ၸဝ်ႈသိုၵ်းၵဝ်ႇ သီႇတူႇဢွင်ႇ လၢတ်ႈၼႄၼင်ႇၼႆယူႇ။ ဢူးယေႇမုၼ်ႇ ၵေႃႉဢၼ်ပဵၼ်တႅၼ်းၽွင်းၽၢႆႇၵႅတ်ႇၶႄ လူင်ပွင်ၸိုင်ႈၽွမ်ႉႁူမ်ႈသမ်ႉ လၢမ်းၶၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၵွပ်ႈဝႃႈ ပၢင်တိုၵ်းတီႈၼိူဝ်လိၼ်ၼၼ်ႉ ၶဝ်ပဵၼ်ၽၢႆႇသုမ်းဝႆႉယူႇလႄႈ ၸင်ႇလႆႈဢဝ်ၵူၼ်းမိူင်းလႄႈတင်း ၸုမ်းလုၵ်ႉၽိုၼ်ႉ ႁဵတ်းပဵၼ်ပဝ်ႉမၢႆသေ ဢဝ်ႁိူဝ်းမိၼ်ၸွမ်းတိုၵ်းယူႇ မၼ်းဝႃႈၼႆ။ ၼႂ်းၽွင်းယၢမ်းမိူဝ်ႈလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈၶဝ်ၼႆႉ တႃႇတေၽိူမ်ႉထႅမ်ထႅင်ႈ ဢဵၼ်ႁႅင်းတပ်ႉလူမ်းၶဝ်ၼၼ်ႉၵေႃႈ ၶဝ်ၶပ်းၶိုင်မႃးယူႇ။ သိုၵ်းမၢၼ်ႈၶဝ် လႆႈသိုဝ်ႉဢဝ်ႁိူဝ်းမိၼ် FTC 200G တီႈၶႄႇထႅင်ႈ တင်းၼမ်ယူႇယဝ်ႉ။ မိူဝ်ႈပူၼ်ႉမႃး 5 လိူၼ်ၼႆႉၵေႃႈ သိုၵ်းမၢၼ်ႈၶဝ် လႆႈႁိူဝ်းမိၼ် Su-30 SME ဢၼ်တၢင်ႇမၢၵ်ႇလႆႈၼမ်ထိုင် 8 တၢၼ်ႇၼၼ်ႉမႃးထႅင်ႈ သွင်လမ်းယူႇယဝ်ႉ။ ၼႂ်းၵႃႈႁိူဝ်းမိၼ်တပ်ႉလူမ်းၶဝ်တင်းသဵင်ႈၼၼ်ႉ ပဵၼ်ႁိူဝ်းမိၼ်ဢၼ်မီးႁႅင်းယႃႉလူႉလႅဝ် ယႂ်ႇသေပိူၼ်ႈၼႆယူႇ။ ႁိူဝ်းမိၼ် Ka-28 တႃႇယိုဝ်းႁိူဝ်းလမ်ၼမ်ႉၼႆႉၵေႃႈ သိုၵ်းမၢၼ်ႈၶဝ် လႆႈမႃးတီႈရတ်ႉသျႃးထႅင်ႈ သီႇလမ်းယူႇ။ ႁိူဝ်းမိၼ်ၸိူဝ်းၼၼ်ႉၵေႃႈ သိုၵ်းမၢၼ်ႈၶဝ် တေဢဝ်မႃးၸႂ်ႉတိုဝ်း တီႈၼႂ်းပၢင်တိုၵ်းၼိူဝ်လိၼ်ၼႆ ၸဝ်ႈသိုၵ်းၵဝ်ႇ သီႇတူႇဢွင်ႇ လၢတ်ႈၼႄတီႈ ARD ၼင်ႇၼႆယူႇ။ ၵွပ်ႈၼႆ မၼ်းၸင်ႇပၼ်ၾၢင်ႉတီႈ ၸုမ်းလုၵ်ႉၽိုၼ်ႉၶဝ်ဝႃႈ လူဝ်ႇၾၢင်ႉသတိ ပၢင်တိုၵ်းတၢင်းၵၢင်ႁၢဝ်လႄႈ လူဝ်ႇဝၢင်းၽႅၼ်လၢႆးတၢင်းတုမ်ႉတွပ်ႇၶိုၼ်း ၸိူဝ်းၼႆႉယူႇ မၼ်းဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၸိူဝ်းၼႆႉၵေႃႈ လႆႈဢိင်မႃးတီႈ ႁွင်ႈၵၢၼ်ပိုၼ်ၽၢဝ်ႇ တႄႇဢီႇယႃႇဝတီႇ ဢၼ်တႅမ်ႈဝႆႉတၢင်းၽၢႆႇမၢၼ်ႈၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဝီႇတီႇဢူဝ်ႇၼႆႉသေ ပီႈၼွင်ႉၶဝ် မီးၶေႃႈႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈပၼ်တီႈၶွမ်ႇမႅၼ်ႉ တႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈဢေႃႈ။ လႄႈ သင်ဝႃႈပီႈၼွင်ႉၶဝ် လႆႈၸႂ်ဝီႇတီႇဢူဝ်ႇၼႆႉ ပေႃးၼႆၸိုင် ၾၢၵ်ႇပီႈၼွင်ႉၶဝ် ၸွႆႈတဵၵ်းလၢႆႉ တဵၵ်းသျႄးပၼ်သေ ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလႆႈလုတ်ႈႁၢမ်း ဝီႇတီႇဢူဝ်ႇ ဢၼ်တေတၢင်ႇမႂ်ႇမႂ်ႇမႃးထႅင်ႈၼၼ်ႉၼႆ ၶႅၼ်းတေႃႈပီႈၼွင်ႉၶဝ် တဵၵ်း သပ်ႉသၶရၢႆႉ ဝႆႉ ၶွင်ႉယူႇထုပ်ႉ ႁႅင်းမႂ်ႇသေၵမ်းၶႃႈ။ မႂ်ႇသုင်ၶႃႈ။